လိူၼ် 12 မႂ်ႇ 1 ၶမ်ႈ ဝၼ်းထီႉ 21 ဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း ဝၼ်းပႅတ်ႈၶႃႈ ၼႂ်းလိူၼ် 12။ တွၼ်ႈတႃႇၼႂ်းမိူင်းထႆးတႄႉၵေႃႈ ယင်းတိုၵ်ႉပဵၼ်ဝၼ်းလိူၼ်လပ်းၼႆၶႃႈ ဝၼ်းထီႉ 21 ၼႆၶႃႈၼေႃႈ။ ပေႃးဢဝ်ၼႂ်းၽိင်ႈထုင်းမိူင်းတႆးႁဝ်းဝႃႈ တေၺႃးမႅၼ်ႈဝၼ်းပႅတ်ႈ ယဝ်ႉၵေႃႈပဵၼ်ဝၼ်းမူၺ်ႉႁိူၼ်းၼႆၶႃႈ။ လိူဝ်သေၼၼ်ႉ လိူၼ် 12 မႂ်ႇ 2 ၶမ်ႈ ၺႃးမႅၼ်ႈဝၼ်းပုတ်ႉတႁူး။ ၼႂ်းလိူၼ် 12 ၼႆႉ ပုတ်ႉတႁူးထုၼ်း ယႃႇႁူႉပႅတ်ႈ ဢမ်ႇၼၼ်ၵေႃႈႁွင်ႉဝႃႈ ၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းတဵင်ႈၼၼ်ႉ ပဵၼ်ဝၼ်းထုၼ်း ၼႂ်းဝၼ်းပုတ်ႉ။ ယဝ်ႉၵေႃႈ ပေႃးဝၢႆးဝၼ်းၵႂႃႇပုၼ်ႉ တေပဵၼ်ဝၼ်းပႅတ်ႈၼႆၶႃႈဢေႃႈ။ ယဝ်ႉၵေႃႈပဵၼ်ဝၼ်းမူၺ်ႉၼႃး ႁူဝ်ၼၵႃး ဝၢႆႇၸူးၼႃႈဝၼ်းဢွၵ်ႇ ၼႃႈၶၢတ်ႈၽီမႅၼ်းဢွၼ်ႇ ၺႃးမႅၼ်ႈဝၼ်းၽီၵိၼ်ၵူၼ်းၼႆၶႃႈ။ ယဝ်ႉၵေႃႈ ဝၼ်းထီႉ 26 လိူၼ် 12 မႂ်ႇ 6 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထုၼ်းတင်းဝၼ်းၼႆၶႃႈ။ ပဵၼ်ဝၼ်းမူၺ်ႉၵဵင်း ၽီၵိၼ်မူ။ ပေႃးယဝ်ႉၵေႃႈ ဝၼ်းထီႉ 28 လိူၼ် 12 မႂ်ႇ 8 ၶမ်ႈ ၺႃးမႅၼ်ႈဝၼ်းဢင်းၵၢၼ်း ပဵၼ်ဝၼ်းပႅတ်ႈၶႃႈၼေႃႈ။ ယဝ်ႉၵေႃႈ မူၺ်ႉထဝ်ႈၵႄႇ ၺႃးဝၼ်းၽီၵိၼ်ၵႂၢႆးၼႆၶႃႈ။ မႅၼ်ႈသႂ်ႇဝၼ်းသိၼ် 8 ၶမ်ႈၶႃႈၼေႃႈ။ ပေႃးယဝ်ႉ ဝၼ်းထီႉ 29 လိူၼ် 12 မႂ်ႇ 9 ၶမ်ႈ ဝၼ်းပုတ်ႉတႁူးထုၼ်း ယႃႇႁူႉပႅတ်ႈ တွၼ်ႈၸဝ်ႉပဵၼ်ဝၼ်းထုၼ်း ဝၢႆးဝၼ်းပဵၼ်ဝၼ်းပႅတ်ႈ ပဵၼ်ဝၼ်းမူၺ်ႉမႆႉ ၽီၵိၼ်ၽီ။ ႁႂ်ႈမၢႆတွင်းဝႆႉ တွၼ်ႈၸဝ်ႉထုၼ်း ဝၢႆးဝၼ်းပႅတ်ႈ ပေႃးဝႃႈၽူႈလႂ်ၽႂ် တေၵႂႃႇႁဵတ်းၼႃႈၵၢၼ်မင်ႇၵလႃႇတၢင်းလူင် ႁႂ်ႈလိူၵ်ႈပဵၼ်ယၢမ်းၸဝ်ႉၼႆၶႃႈ။ ပေႃးယဝ်ႉၵေႃႈ ဝၼ်းတိတ်ႉတၼင်းၼူၺ်ႇ ဝၼ်းထီႉ 2 လိူၼ်ထူၼ်ႈ 11 ပဵၼ်လိူၼ် 12 မႂ်ႇ 13 ၶမ်ႈ ၺႃးမႅၼ်ႈဝၼ်းထုၼ်းၼႆၶႃႈ။ ပဵၼ်ဝၼ်းမူၺ်ႉၵႃႈ ၽီၵိၼ်မူ။ ပေႃးဝႃႈထိုင်မႃးဝၼ်းထီႉ 4 ၶႃႈၼေႃႈ တေပဵၼ်ဝၼ်းသိၼ်ယႂ်ႇ ဝၼ်းလိူၼ် 12 မူၼ်း မႅၼ်ႈသႂ်ႇဝၼ်းဢင်းၵၢၼ်း ယဝ်ႉၵေႃႈတေပဵၼ်ဝၼ်းပႅတ်ႈၼႆၶႃႈ ပီၼႆႉ။ မႅၼ်ႈသႂ်ႇဝၼ်းမူၺ်ႉၽီ ၽီၵိၼ်ဝူဝ်းၼႆၶႃႈ။ ဝၼ်းၼႆႉတေပဵၼ်ဝၼ်းလိုဝ်ႈ ပၢင်ပွႆး ပွႆႇဝုင်းၾႆးဝိၼ် ဢမ်ႇၼၼ်ၵေႃႈႁွင်ႉဝႃႈ ဝၼ်းပွႆႇသွမ်းတေႃႇလွင်ႈၼမ်ႉ ၼႂ်းဝၼ်းထီႉ 4။ ပေႃးပဵၼ်ၼႂ်းမိူင်းထႆး တေႁဵတ်းဝၼ်းထီႉ 5 ၵၼ်ၼေႃႈ ပေႃးဝႃႈၵႂႃႇၵၼ် 1 ဝၼ်း ႁွင်ႉဝႃႈ ပၢင်ပွႆးလွႆးၵထူင်းၼႆၶႃႈ။ ပေႃးထိုင်မႃးဢၼ်ပဵၼ်ဝၼ်းထီႉ 5 တေပဵၼ်ဝၼ်းလိူၼ် 12 လွင်ႈ 1 ၶမ်ႈၶႃႈၼေႃႈ။ ပေႃးပဵၼ်ၼႂ်းမိူင်းႁဝ်း ၺႃးမႅၼ်ႈဝၼ်းပုတ်ႉတႁူး တွၼ်ႈၸဝ်ႉထုၼ်း ဝၢႆးဝၼ်းပႅတ်ႈ ၺႃးမႅၼ်ႈသႂ်ႇဝၼ်းမူၺ်ႉၶႅၵ်ႇ ဝၼ်းၽီၵိၼ်ၽီၼႆၶႃႈ။ ပေႃးထိုင်မႃးလိူၼ် 12 လွင်ႈ 5 ၶမ်ႈ ပဵၼ်ဝၼ်းထီႉ 9 ဝၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ဝၼ်းထုၼ်းၶႃႈ။ ယဝ်ႉၵေႃႈ ဝၼ်းထီႉ 11 လိူၼ် 12 လွင်ႈ 7 ၶမ်ႈ ၺႃးမႅၼ်ႈဝၼ်းဢႅင်ႇၵႃႇ ဢင်းၵၢၼ်း ပႅတ်ႈ ဝၼ်းမူၺ်ႉတဝ်ႈၾႆး ၽီၵိၼ်ဝူဝ်း။ ယဝ်ႉၵေႃႈ ဝၼ်းထီႉ 12 လိူၼ် 12 လွင်ႈ 8 ၶမ်ႈ ဝၼ်းသိၼ် ပုတ်ႉတႁူးထုၼ်း ယႃႇႁူႉပႅတ်ႈ တွၼ်ႈၸဝ်ႉထုၼ်း ဝၢႆးဝၼ်းပႅတ်ႈၼၼ်ႉၶႃႈ။ ယဝ်ႉၵေႃႈ ဝၼ်းၼႆႉပဵၼ်ဝၼ်းမူၺ်ႉႁိူၼ်း ၽီၵိၼ်ၵႂၢႆး။ ပေႃးဝႃႈထိုင်ဝၼ်းထီႉ 16 လိူၼ် 12 လွင်ႈ 12 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ ၺႃးမႅၼ်ႈဝၼ်းထီႇဢွၵ်ႇ ႁွင်ႉဝႃႈဝၼ်းထုၼ်း ပဵၼ်ဝၼ်းမူၺ်ႉတူဝ်သီႇတိၼ် ၽီၵိၼ်ပဵတ်းၼႆၶႃႈ။ ယဝ်ႉၵေႃႈ ဝၼ်းထီႉ 18 လိူၼ် 12 လွင်ႈ 14 ၶမ်ႈ ၺႃးမႅၼ်ႈဝၼ်းဢင်းၵၢၼ်း ပႅတ်ႈ ဝၼ်းထီႉ 19 လိူၼ် 12 လပ်း ဝၼ်းပုတ်ႉတႁူး တွၼ်ႈၸဝ်ႉထုၼ်း ဝၢႆးဝၼ်းပႅတ်ႈ။ တွၼ်ႈတႃႇဝၼ်းထုၼ်း ဝၼ်းပႅတ်ႈ ၼႂ်းလိူၼ် 12 မႂ်ႇလႄႈ လိူၼ် 12 လွင်ႈ ၵေႃႈတေမႃးသုတ်းသဵင်ႈ ၼႂ်းဝၼ်းထီႉ 19 လိူၼ်ထူၼ်ႈ 11။ ၼႂ်းလိူၼ် 12 ၼႆႉ ၺႃးမႅၼ်ႈလိူၼ်လႃႉတၢမ်ႇ ၶွင်ၵူၼ်းတီႈၵိူတ်ႇဝၼ်းဢင်းၵၢၼ်းလႄႈ ဝၼ်းယႃႇႁူႉ ၺႃးမႅၼ်ႈလိူၼ်လႃႉတၢမ်ႇၼႆၶႃႈ။ ၶႃႈတေမီးႁႂ်ႈပီႈၼွင်ႉၶဝ်ပူႇၸေႃႇ ဢဝ်ၵႂႃႇတႆႈႁင်းၵူၺ်းလႆႈၼႆၶႃႈၼေႃႈ။ တဵၼ်းၵဵဝ်ႇတဵၼ်းလၢပ်ႈဢၼ်ၼႆႉၶႃႈ။ ၼိုင်ႈၵူႈၼႆႉ တေပဵၼ်တႃႇၼိုင်ႈၵေႃႉၶႃႈၼေႃႈ။ ၵဵဝ်ႇၼိုင်ႈလႅမ်ႈ လၢပ်ႈၼိုင်ႈလႅမ်ႈၼႆၶႃႈ။ သူၼ်ၸႂ်တၵ်ႉတၢင်းသုၼ်ႇတူဝ်ၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးပီႈၼွင်ႉၶဝ်တူၺ်းယူႇတၢင်းတိၵ်ႉတွၵ်ႉၶႃႈၼေႃႈ ၶႃႈႁဝ်းတေသႂ်ႇတၵႃႉဝႆႉယူႇ။ ပီႈၼွင်ႉၶဝ်တဵၵ်းၶဝ်ႈၵႂႃႇတူၺ်းတီႈပရူဝ်ႇၾၢႆႇ တီႈတၢင်ႇၶလိပ်ႉဝႆႉၶႃႈ။